မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈၶိုပ်ႈၼႃႈပိူင် ပိူဝ်ႈတႃႇတေၶဝ်ႈမိူင်းထႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2025 မိူဝ်ႈဝႃးၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဢမ်ႇၼၼ်ၵေႃႈ ႁွင်ႉဝႃႈ ตม. လႆႈႁၢင်ႈႁႅၼ်းပိူင် ပိူဝ်ႈတႃႇၵူၼ်းၼွၵ်ႈမိူင်း တေၸၢင်ႈလူင်းသဵၼ်ႈသၢႆမၢႆ ၸိုဝ်ႈသဵင် ဢွၼ်တၢင်းတီႈတေၶဝ်ႈၼႂ်းမိူင်းထႆး ၼႂ်းပိူင် တီႇၵျီႇတေႃႇၼႆၼေႃႈ ตม. 6 ၶႃႈ။ ၸိုဝ်ႈယၢဝ်းမၼ်းတႄႉၵေႃႈပဵၼ် Thailand Digital Arrival Card ၼႆၼေႃႈ ဢၼ်တူဝ်ပွတ်းမၼ်းတႄႉၵေႃႈပဵၼ် TDAC ၼႆၶႃႈဢေႃႈ။ ၼႆႉၵေႃႈ ၵူၼ်းၼွၵ်ႈမိူင်းၵူႈၵေႃႉၶႃႈ တေလႆႈလူင်းသဵၼ်ႈမၢႆၸိုဝ်ႈသဵင် ဢွၼ်တၢင်းတီႈတေၶဝ်ႈမိူင်းထႆးၼႆၶႃႈဢေႃႈ။ ပိူင်မၼ်းၼႆႉတႄႉၵေႃႈ မၼ်းၵေႃႈတေမီးၶၵ်ႉတွၼ်ႈ ပဵၼ်ၶၵ်ႉပဵၼ်ၶၵ်ႉႁႄႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ ၵူၼ်းၼွၵ်ႈမိူင်းၵူႈၵေႃႉၶႃႈ ၸၢင်ႈလူင်းသဵၼ်ႈၸိုဝ်ႈလႆႈလူင်ႈၼႃႈ ဢွၼ်တၢင်း 3 ဝၼ်း တီႈတေၶဝ်ႈမိူင်းထႆးၼႆၶႃႈဢေႃႈ။ ဢၼ်တီႈတေလႆႈလူင်းၼႆႉတႄႉၵေႃႈ လၢတ်ႈၶေႃႈမုၼ်းသုၼ်ႇတူဝ် ၼႂ်းပပ်ႉၶၢမ်ႈမိူင်းတူဝ်ၸဝ်ႈၵဝ်ႇ ပေႃးယဝ်ႉၵေႃႈ ၸဝ်ႈၵဝ်ႇပဵၼ်ၽႂ် ၸိုဝ်ႈဝႃႈႁိုဝ် ဝၼ်းလိူၼ်ပီၵိူတ်ႇ တေၵႂႃႇတီႈလႂ်ၼႂ်းမိူင်းထႆး တေၵႂႃႇလိုဝ်ႈတီႈလႂ် ဝႃႈသင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ ၵေႃႈႁဝ်းတေလႆႈပၼ်ၶေႃႈမုၼ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ တွၼ်ႈတႃႇလွၵ်းလၢႆး ပိူဝ်ႈတႃႇတေလူင်းသဵၼ်ႈသၢႆမၢႆ TDAC တွၼ်ႈတႃႇၵူၼ်းၼွၵ်ႈမိူင်းၼႆႉတႄႉၵေႃႈ ၶၵ်ႉတွၼ်ႈထီႉၼိုင်ႈၼႆႉၶႃႈ ၶဝ်ႈၵႂႃႇတီႈဝႅပ်ႉသၢႆႉ tdac.immigration.go.th ဢမ်ႇၼၼ်ၵေႃႈ သၵႅၼ်ႇ QR ၶူတ်ႉၼေႃႈ။ ၼႆႉၶႃႈ ပဵၼ်ၶၵ်ႉတွၼ်ႈထီႉၼိုင်ႈ။ ၶၵ်ႉတွၼ်ႈထီႉသွင်သမ်ႉ ႁဝ်းၶႃႈတႅမ်ႈၶေႃႈမုၼ်းသုၼ်ႇတူဝ်ႁဝ်း မိူၼ်ၸိူင်ႉၼင်ႇ ၸိုဝ်ႈ ဝၼ်းလိူၼ်ပီၵိူတ်ႇႁဝ်း ပေႃးယဝ်ႉၵေႃႈ မၢႆပပ်ႉၶၢမ်ႈမိူင်းႁဝ်းသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ ၵမ်းၼႆႉ ၶၵ်ႉတွၼ်ႈထီႉသၢမ်ၶႃႈ သူင်ႇၾွမ်ႇၼေႃႈ သူင်ႇၾွမ်ႇ ပေႃးယဝ်ႉၵေႃႈ ပေႃးဝႃႈႁဝ်းသူင်ႇယဝ်ႉၼႆ ပိူၼ်ႈတေသူင်ႇဢီးမေးလ်မႃးပၼ်ႁဝ်းၶိုၼ်း။ ၶေႃႈထီႉသီႇၼႆႉၵေႃႈ ႁႂ်ႈႁဝ်းၶႃႈဢဝ်ဢီးမေးလ်ၼၼ်ႉၶႃႈၼႃႇ ဢီးမေးလ်ဢၼ်တေယိုၼ်ယၼ်ၼၼ်ႉၶႃႈ ၼႄၸဝ်ႈၼႃႈတီႈၶဝ် မိူဝ်ႈႁဝ်းၶႃႈၶဝ်ႈမိူင်းထႆး ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈၶဝ်ႈမိူင်းၼႆၵေႃႈ တေမီးၵူၼ်းပႂ်ႉတူၺ်းဝႆႉယူႇ ႁဵတ်းၸိူင်ႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ ၼင်ႇႁိုဝ်တေမီးလွင်ႈငၢႆႈလူမ် တွၼ်ႈတႃႇၵူၼ်းၼွၵ်ႈမိူင်းၼၼ်ႉၶႃႈ တီႈဝႅပ်ႉသၢႆႉၼႆႉၵေႃႈ တေမီးယူႇႁႃႈၽႃႇသႃႇ တေမီးလိၵ်ႈဢင်းၵိတ်ႉ လိၵ်ႈၶႄႇ လိၵ်ႈၵူဝ်းရီးယႃး ရတ်ႉသျႃး လႄႈ ၸပၢၼ်ႇ လႄႈ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈႁဵတ်းသၢင်ႈ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၼႆၶႃႈဢေႃႈ။ ၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ပီႈၼွင်ႉၵူၼ်းၼွၵ်ႈမိူင်း ပေႃးတေၶဝ်ႈၼႂ်းမိူင်းထႆးႁေၵေႃႈ ၼင်ႇႁိုဝ်ပေႃးတေမီးလွင်ႈငၢႆႈလူမ်ၼၼ်ႉၼႆၵေႃႈ တေမီးလွင်ႈႁူမ်ႈၵၼ်တင်းၾၢႆႇ မိူၼ်ၼင်ႇဝႃႈ ပိူင် ဝီႇသႃႇ ဝႃႈသင်ဝႃႈ ၸိူဝ်းၼႆႉ ပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ ပႃးပီႈၼွင်ႉႁဝ်းၶႃႈ တီႈဢၼ်တေလုၵ်ႉမိူင်းတႆး ႁေၵေႃႈ မႃးတၢင်းလႅၼ်လိၼ် ဢၼ်ၼႆႉ ပေႃးဝႃႈႁဝ်းၶႃႈၶဝ်ႈမိူင်းထႆး ၸွမ်းတၢင်းၵၢၼ်တႄႉၵေႃႈ ဢမ်ႇဝႃႈတေမႃးတၢင်းႁိူဝ်း တၢင်းႁိူဝ်းမိၼ် တၢင်းလူတ်ႉၵႃး တၢင်းလႅၼ်လိၼ် ၸိူဝ်းၼႆႉ တေလႆႈတၢင်ႇယိုၼ်ႈမိူၼ်ၵၼ်သဵင်ႈမူတ်းယဝ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈ ตม. 6 ၼႆ ပီႈၼွင်ႉၶႃႈ မၢင်ၸိူဝ်းဢၼ်ၵႆႉၶဝ်ႈဢွၵ်ႇၵေႃႈ တေၵႆႉလႆႈငိၼ်းၸိုဝ်ႈငိၼ်းသဵင်ယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ မိူၼ်ႁၢင်ႈဝႃႈ တၢင်းႁိူဝ်းမိၼ်ၼေႃႈ ၸွင်ႇဝႃႈၼၼ်ၼႃႇ တၢင်းလႅၼ်လိၼ်ၼႆႉ မိူၼ်ႁၢင်ႈဢမ်ႇငိၼ်းၼႃႇ။ သင်ဝႃႈပီႈၼွင်ႉၶႃႈ မီးၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈယူႇ။ မိူဝ်ႈလဵဝ်ၼႆႉတႄႉၵေႃႈ ဢမ်ႇဝႃႈတေတၢင်းႁိူဝ်းမိၼ် တၢင်းလႅၼ်လိၼ်ၵေႃႈ တေလႆႈတႅမ်ႈမိူၼ်ၵၼ်သဵင်ႈမူတ်းယဝ်ႉၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼၼ်ႉတႄႉ ႁဝ်းတႅမ်ႈတီႈၸေႈၼေႃႈ ၵူၺ်းၼႃႇ မိူဝ်ႈလဵဝ်တႄႉၵေႃႈ တႅမ်ႈၼိူဝ်ဢွၼ်ႇလၢႆး ႁဵတ်းၼႆၼႃႇ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉတေမီးၵႂၢမ်းထၢမ်ၶႃႈၼေႃႈဝႃႈ တွၼ်ႈတႃႇမၢင်ၵေႃႉမၢင်ၵူၼ်း တီႈဢၼ်တႅမ်ႈႁင်းၵေႃႉလဵဝ်ဢမ်ႇလႆႈၼၼ်ႉၶႃႈလူး သမ်ႉတေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ဢၼ်ၼႆႉၵေႃႈ မီးတၢင်းဢွၵ်ႇယူႇၶႃႈ။ ႁဝ်းၶႃႈၸၢင်ႈတၢင်ႇယိုၼ်ႈလႆႈလူင်ႈၼႃႈ 3 ဝၼ်းၵွၼ်ႇၶႃႈၼေႃႈ။ ႁဝ်းၶႃႈၵႂႃႇၸူးၵူၼ်းတီႈပိူၼ်ႈမေႃလိၵ်ႈတႅမ်ႈပၼ်ၼႆၵေႃႈလႆႈ ဢမ်ႇၼၼ်ၵေႃႈ ႁႂ်ႈလုၵ်ႈလၢၼ်တႅမ်ႈပၼ်ႁႂ်ႈၼႆၵေႃႈလႆႈၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ၶႂ်ႈပွင်ႇလႅင်းပၼ်ပီႈၼွင်ႉၶႃႈဝႃႈ ယႃႇပေတူၵ်းၸႂ်ႁႅင်းၶႃႈၼေႃႈ။ မၼ်းၵေႃႈဢမ်ႇၸႂ်ႈဝႃႈယၢပ်ႇသင်ၼႆၶႃႈၼေႃႈ။ ႁႄႉလႄႈ လၢႆလၢႆမိူင်းပိူၼ်ႈၵေႃႈႁဵတ်းယူႇမိူၼ်ၵၼ်ၶႃႈ။ မိူၼ်ၼင်ႇႁဝ်းၶႃႈတေၵႂႃႇသိင်ႇၵႃႇပူဝ်ႇၼႆၵေႃႈ ပိူၼ်ႈၵေႃႈႁႂ်ႈလူင်းသဵၼ်ႈၸိုဝ်ႈမိူၼ်ၼႆဢေႃႈၶႃႈ တၢင်းဢွၼ်ႇလၢႆးၶႃႈၼေႃႈ။ မိူဝ်ႈလဵဝ်ပိူၼ်ႈၵေႃႈၸႂ်ႉတိုဝ်းဢွၼ်ႇလၢႆးမူတ်းယဝ်ႉႁႄႉၼႆၼေႃႈ။ ႁႄႉလႄႈ တၢင်းမိူင်းဢိၼ်းၾူဝ်းဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၵေႃႈမိူၼ်ၵၼ်ဢေႃႈၶႃႈ။ ပိူၼ်ႈၵေႃႈႁႂ်ႈတၢင်ႇလူင်ႈၼႃႈဝႆႉႁႄႉၼႆၶႃႈဢေႃႈ တၢင်းဢွၼ်ႇလၢႆးမိူၼ်ၵၼ်ၼႆၶႃႈ။ ပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ်ၼႆႉၶႃႈၼႃႇ လၢႆလၢႆဝၢၼ်ႈလၢႆလၢႆမိူင်းၶႃႈၼေႃႈ ပိူၼ်ႈၵေႃႈၶႅင်ႇၵၼ်ၶႃႈၼေႃႈ ပိူၼ်ႈၵေႃႈၶတ်းၸႂ်ပူၵ်း ပွင်း ဢမ်ႇဝႃႈတေပဵၼ်လွင်ႈသင်ၵေႃႈယဝ်ႉ ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်း ႁဵတ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈသိင်ႇၵပူဝ်ႇၼႆႉ ပေႃးဝႃႈႁဝ်းဢွၵ်ႇၶၢဝ်းတၢင်းၵႂႃႇထိုင်ၼႆ ႁဝ်းဢမ်ႇလူဝ်ႇလႆႈဢဝ်ၽၢတ်ႉသ်ပွတ်ႉႁဝ်းၼႆႉ ၵႂႃႇယိုၼ်ႈမႅင်ႇၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းႁေၵေႃႈ ပိူၼ်ႈမႃးတွၵ်ႇၸုမ်ႈပၼ် ဢၼ်ၼႆႉဢမ်ႇလူဝ်ႇၶႃႈၼႃႇ။ တီႈသိင်ႇၵပူဝ်ႇၼႆႉ ႁဵတ်းသင်ၼႆ ၸႂ်ႈ ပိူၼ်ႈႁႂ်ႈသၵႅၼ်ႇမူတ်းယဝ်ႉၶႃႈ။ မၼ်းမီးၶိူင်ႈဢေႃႇတူဝ်ႇမႅတ်ႉတိၵ်ႉ ႁဝ်းသၵႅၼ်ႇၵေႃႈၶဝ်ႈလႆႈ သၵႅၼ်ႇၶဝ်ႈ သၵႅၼ်ႇဢွၵ်ႇ ႁဵတ်းၼႆၶႃႈဢေႃႈ။ မိူၼ်ၼင်ႇတီႈမိူင်းဢိၼ်းတူဝ်းၼႆႉၵေႃႈ ပိူၼ်ႈၵေႃႈၶတ်းၸႂ်ႁဵတ်းဢႃႈ ႁဵတ်းမိူၼ်သိင်ႇၵပူဝ်ႇ သၵႅၼ်ႇၶဝ်ႈ သၵႅၼ်ႇဢွၵ်ႇ ႁဵတ်းၼႆၼႃႇ။ ၵူၺ်းၼႃႇဝႃႈ မၼ်းတေမီးၽၢတ်ႉသ်ပွတ်ႉမၢင်မိူင်း ၽၢတ်ႉသ်ပွတ်ႉမၢင်မိူင်းၼႆႉ သၵႅၼ်ႇလႆႈၼႃႇ။ ၽၢတ်ႉသ်ပွတ်ႉမၢင်မိူင်းၼႆႉ သၵႅၼ်ႇပႆႇလႆႈၶႃႈ။ ပေႃးဝႃႈသၵႅၼ်ႇပႆႇလႆႈၵေႃႈ လႆႈၵႂႃႇပႂ်ႉႁႂ်ႈၸဝ်ႈၼႃႈတီႈၶဝ်တွၵ်ႇပၼ်ယူႇ ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ် တီႈၼႂ်းမိူင်းထႆးၵေႃႈ တေႃႇၼင်ႇၼၼ်ၼေႃႈၶႃႈၼႃႇ။ ႁဝ်းၶႃႈၵေႃႈႁၼ်လႆႈဝႃႈ ပိူၼ်ႈၵေႃႈမီးပိူင်သၵႅၼ်ႇၶဝ်ႈဢွၵ်ႇၸိူင်ႉၼႆမႃးယဝ်ႉ ႁဵတ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ မႃးတူၺ်းၶၢဝ်ႇတီႈၵဵင်းမႂ်ႇဢိတ်းၼိုင်ႈၼႆၶႃႈ။ ၸွင်ႇႁၢင်ႈလီၶႃႈ ပီႈၼွင်ႉၶႃႈ။ ႁၼ်ယဝ်ႉၵေႃႈ သမ်ႉပေႃးၸိုၼ်ႈၸႂ်လူင်ဝႆႉၶႃႈၼေႃႈ၊ ႁၢင်ႈလီႁၢင်ႈငၢမ်းၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တီႈဝဵင်းၵဵင်းမႂ်ႇၶႃႈ ႁဵတ်းပွႆးႁူမ်ၸူမ်း ပီၵေႃႇတင်ႈဝဵင်းၵဵင်းမႂ်ႇ ၶွပ်ႈထိုင် 729 ပီၼႆၶႃႈဢေႃႈ။ ၼႂ်းဝၼ်းထီႉ 19 လိူၼ်ထူၼ်ႈထီႉ 4 ပီ 2025 ၶႃႈ ၽွင်းမိူင်းၸႄႈတွၼ်ႈၵဵင်းမႂ်ႇ ဢွၼ်ႁူဝ်ၼမ်းၼႃႈ ၶၢပ်ႈၵၢၼ်ၶုၼ် ဢိၵ်ႇလူၺ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵဵင်းမႂ်ႇ ဢွၼ်ၵၼ်ႁဵတ်းပွႆးႁူမ်ၸူမ်း ပီၵေႃႇတင်ႈမိူင်းၵဵင်းမႂ်ႇ ၶွပ်ႈၶူပ်ႇထူၼ်ႈထိုင် 729 ပီ တင်ႈတႄႇဢဝ်ၵၢင်ၼႂ် 7 မူင်းၶႃႈ မီးပၢင်လူႇတၢၼ်း ဝႆႈဝၢၼ်းၵၼ်ႇတေႃး ၸဝ်ႈဝၢၼ်ႈၸဝ်ႈမိူင်းလႄႈ ၶုၼ်ႁေႃၶမ်းသၢမ်ၸဝ်ႈ ဢၼ်လႆႈႁူမ်ႈၵၼ်ၵေႃႇတင်ႈမိူင်းၵဵင်းမႂ်ႇ ၸွမ်းၵၼ် တီႈၼႃႈႁုၼ်ႇႁၢင်ႈၶုၼ်ႁေႃၶမ်းသၢမ်ၸဝ်ႈ ၼႂ်းၶူဝ်းမိူင်းဝဵင်းၵဵင်းမႂ်ႇ ဝႃႈၼႆၶႃႈ။ ဝၢႆးၼၼ်ႉယဝ်ႉၼႆ ၽိတ်ႈမွၵ်ႇဢဝ်သင်ႇၶႃႇၸဝ်ႈ 729 ၸဝ်ႈသေ လူႇတၢၼ်းလွင်းသွမ်းၶဝ်ႈသၢၼ်လႄႈ တၢင်းၵိၼ်ႁႅင်ႈ ၸွမ်းႁွပ်ႈၶူဝ်းမိူင်း ထိုင်မႃး ယၢမ်းႁူဝ်ၶမ်ႈ မွၵ်ႈ 5 မူင်း မီးၸုမ်းတၢင်းၵႃႈ ၸႄႈတွၼ်ႈၵဵင်းမႂ်ႇ ၵူႈဝၢၼ်ႈၵူႈဝဵင်း ၵူႈပွၵ်ႉၵူႈဢိူင်ႇ ၼေႃႈ လဵၵ်ႉယႂ်ႇၼုမ်ႇထဝ်ႈ တင်းသဵင်ႈတင်းမူတ်းၼႆႉ မီးယူႇ 10,000 ၵေႃႉၶႃႈ။ ဢွၼ်ၵၼ်ဢဝ်တင်းၵႃႈၼဵပ်ႉမိုဝ်း ဢၼ်ပဵၼ်ထုင်းၾိင်ႈယဵင်ႇငႄႈ တင်းၵႃႈမိူင်းလၢၼ်ႉၼႃးသေ ၵႃႈမူၼ်ႈတွၼ်းၸႂ် လဵပ်ႈပၼ်ႇၵႂႃႇ တင်ႈတႄႇဢဝ်ႁုၼ်ႇႁၢင်ႈၶုၼ်ႁေႃၶမ်းသၢမ်ၸဝ်ႈ လႄႈ လွမ်ႉႁွပ်ႈၶူဝ်းမိူင်း သီႇၼႃႈပႅတ်ႇၸဵင်ႇယူႇယဝ်ႉၼႆၶႃႈဢေႃႈ။ ဢၼ်မီးၵူၼ်း 10,000 ၵႃႈၽွမ်ႉၽဵင်ႇ ပဵၼ်ၸုမ်းယႂ်ႇၸုမ်းလူင်ၸိူင်ႉၼင်ႇၼႆၼႆႉ ၼႂ်းလုမ်ႈၾႃႉပႆႇယၢမ်ႈမီးမႃးသေပွၵ်ႈလႄႈ ယိူင်းဢၢၼ်းႁႂ်ႈၶဝ်ပဵၼ်သိုၵ်းပိုၼ်းလုမ်ႈၾႃႉၵႂႃႇ ဝႃႈၼႆၶႃႈ။ ၵဵင်းမႂ်ႇမီးတီႈပွင်ႇဝႃႈ ဝဵင်းဢၼ်ၵေႃႇတင်ႈထႅင်ႈဢၼ်မႂ်ႇ။ မိူဝ်ႈပႆႇမႃးမီးဝဵင်းၵဵင်းမႂ်ႇၼၼ်ႉ ၸိူဝ်ႉသၢႆၶိူဝ်းၶုၼ်ၽယႃးမၢင်းရၢႆး ၽွင်းငမ်းဢုပ်ႉပိူင်ႇဝႆႉတီႈ ဝဵင်းၵုမ်းၵၢမ်း မီးၾၢႆႇၸၢၼ်းၵဵင်းမႂ်ႇ ယၢမ်းၽွင်းတေႃႈလဵဝ်။ တီႈဝဵင်းၵုမ်းၵၢမ်းၼၼ်ႉ ၼမ်ႉၵႆႉထူမ်ႈၼႃႇလႄႈ မၼ်းၸဝ်ႈၸင်ႇႁႃထႅင်ႈတီႈမႂ်ႇၼႆၶႃႈဢေႃႈ။ ၸင်ႇသမ်ႉလႆႈၼမိၵ်ႈလီဝႃႈ ထုင်ႉလွႆဢွႆႇၸၢင်ႉ လွႆသုထဵပ်ႈၼၼ်ႉ ပဵၼ်ၼမ်ႉလိၼ်ႁိၼ်ၽႃလီ ပေႃးၵေႃႇတင်ႈဝၢၼ်ႈမိူင်း တေႁိူဝ်ႈႁိူင်းတိူင်းၵႃးၼႆႁေလႄႈ ၸင်ႇလႆႈတင်ႈထႅင်ႈဝဵင်းမႂ်ႇ ဝဵင်းၵဵင်းမႂ်ႇ ၼႆၼၼ်ႉၶႃႈယဝ်ႉ။ မိူဝ်ႈတေၵေႃႇတင်ႈဝဵင်းမႂ်ႇၼၼ်ႉ ၶုၼ်ႁေႃၶမ်းၽယႃးမၢင်းရၢႆး လႆႈၽိတ်ႈမွၵ်ႇဢဝ်ၶုၼ်ႁေႃၶမ်းၽယႃးငမ်းမိူင်းလႄႈ တင်းၶုၼ်ႁေႃၶမ်း လမ်းၶမ်းႁႅင်သေ ၶဝ်သၢမ်ၸဝ်ႈ ၽွၵ်ႈလိူတ်ႈၼိဝ်ႉမိုဝ်း ၵိၼ်ၼမ်ႉသၸ်ႉၸႃႇၵၼ်ဝႃႈ မိူင်းၼိုင်ႈတင်းမိူင်းၼိုင်ႈ တေဢမ်ႇႁဵတ်းၽူႈၶဵၼ် ႁဵတ်းသိုၵ်းသိူဝ်တေႃႇၵၼ် တေပဵၼ်သႁၢႆဢူၺ်းလီၵၼ် တေႃႇၸူဝ်ႈသုတ်းပၢၼ်ၼႆသေ ၸင်ႇလႆႈၵေႃႇတင်ႈမိူင်းမႂ်ႇ ၵဵင်းမႂ်ႇမႃးယူႇယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပီႈမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ တူၺ်းၼႂ်းၶႅပ်းႁၢင်ႈၵေႃႈ ႁၢင်ႈလီ ဢူၼ်ႈဢွၼ်ႇယဵင်ႈငႄႈ လူင်ဝႆႉၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇႁၢင်ႈလီၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။